ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တွင်ႈတၵ်ႉမႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ဢၼ်မိူဝ်ႈၼႆႉၵေႃႈ ၶႃႈတေမီး ဢမ်ႇလႆႈဢဝ်ၶလိပ်ႉမႃးၶိုၼ်ႈပၼ်ပီႈၼွင်ႉၶဝ်ၵေႃႈ ႁိုင်ၼႆယဝ်ႉၼႆႉၶႃႈၼေႃႈ။ ၶွပ်ႈၸႂ်ယႂ်ႇၼမ်ၼႆႉၶႃႈၼေႃႈ တီႈဢၼ်တိတ်းတၢမ်းသေပႂ်ႉတူၺ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီးၶလိပ်ႉ တႃႇတေႁဵတ်း ၸိူင်ႉႁိုဝ်ၶႃႈၼေႃႈ ဝိၼ်းတူဝ်းၶွမ်းၼႆႉၶႃႈၼေႃႈ တႃႇတေလူင်းပရူဝ်ႇၵရႅမ်ႇၶွမ်းၼႆႉၶႃႈၼေႃႈ။ ဝိၼ်းတူဝ်း 7 ဢမ်ႇဝႃႈ ဝိၼ်းတူဝ်း 10 ဢမ်ႇဝႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈတေမႃးႁဵတ်းၼႄ လၢႆးၸၼ်ဢဝ် ဝိၼ်းတူဝ်း 10 ၼိူဝ်ဢိၼ်ႇထိူဝ်ႇၼႅတ်ႉၼႆႉၶႃႈၼေႃႈ။ ပေႃးဝႃႈ ဢမ်ႇလူဝ်ႇၵဵင်ႈငိုၼ်းသင်ၼႆႉၶႃႈၼေႃႈ ပေႃးဝႃႈႁဝ်းတေၵႂႃႇသိုဝ်ႉဢဝ်ပိူၼ်ႈၼႆႉၶႃႈၼေႃႈ။ ပိူၼ်ႈတေၶၢႆၼႆႉၶႃႈၼေႃႈ မီးၽႅၼ်ႇၵွပ်ႉပီႇၼႆႉၶႃႈၼေႃႈ။ ၵူၺ်းၵႃႈ ဢမ်ႇၸႂ်ႈဢၼ်တႄႉၼႆႉၶႃႈၼေႃႈ။ ပေႃးဢၼ်တႄႉၼႆႉ ပိူၼ်ႈတေၶၢႆ ၼိုင်ႈၽႅၼ်ႇ 2000 3000 ငိုၼ်းထႆးယူႇၼႆႉၶႃႈၼေႃႈ 2-3,000 ၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ၵႂႃႇႁႃသိုဝ်ႉတီႈလႂ်မႃးၼႆႉ တေဢမ်ႇလႃးလွင်ႈၼႆႉၶႃႈၼေႃႈ။ ၵူဝ်ပိူၼ်ႈၵႂႃႇယွပ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၽႅၼ်ႇၵွပ်ႉပီႇၼႆႉၶႃႈၼေႃႈ။ ဝိၼ်းတူဝ်း 8 ဝိၼ်းတူဝ်း 10 ၼႆႉၶႃႈၼေႃႈ။ ၶဝ်ၵေႃႈသိုဝ်ႉၽႅၼ်ႇသင်ၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉ ၶႃႈတေသိုဝ်ႉမႃးပဵၼ်ၽႅၼ်ႇ ဝိၼ်းတူဝ်း 10 ၼႆႉၶႃႈၼေႃႈ။ လႆႈပၼ်ၵႃႈႁိုဝ်ၶႃႈၼေႃႈ။ မၢင်တီႈၵေႃႈ 100 မၢင်တီႈၵေႃႈ 200 ၼႆႉၶႃႈၼေႃႈ။ 100 200 ငိုၼ်းထႆးၼၼ်ႉၶႃႈၼေႃႈ။ ပေႃးႁဝ်းၵႂႃႇသိုဝ်ႉပိူၼ်ႈမႃးၼႆႉ မၼ်းတေလႆႈၵဵင်ႈငိုၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈလၢႆးဢၼ်ၶႃႈႁဝ်းလၢတ်ႈၼႄၼႆႉၼႆႉၶႃႈၼေႃႈ တေဢမ်ႇလႆႈၵဵင်ႈငိုၼ်းသင်ၼႆႉၶႃႈၼေႃႈ။ လူဝ်ႇမီးဢိၼ်ႇထိူဝ်ႇၼႅတ်ႉၵူၺ်းၼႆႉၶႃႈၼေႃႈ။ ပေႃးယူႇၼႂ်းမိူင်းထႆး ယဝ်ႉၵေႃႈမီးၶွမ်းတူဝ်ၼိုင်ႈၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ၶႃႈတေမႃးႁဵတ်းၼႄ လၢႆးၸၼ်ဢဝ်ပရူဝ်ႇၵရႅမ်ႇမၼ်းသေ ယဝ်ႉၵေႃႈ လၢႆးႁဵတ်း သႂ်ႇၼႂ်း USB ၼႆႉၶႃႈၼေႃႈ ၸိူင်ႉၼႆၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၽႅၼ်ႇမၼ်းၸိူင်ႉၼႆသေ မႃးႁဵတ်းၼႆ ႁဝ်းၶႃႈတေၸႂ်ႉလႆႈလၢႆပွၵ်ႈၵူၺ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႅၼ်ႇမၼ်းၵွႆၼႆႉၶႃႈၼေႃႈ မိူၼ်ၸိူင်ႉ ၽႅၼ်ႇ CD ၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၵႂႃႇသိုဝ်ႉပိူၼ်ႈမႃးၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈၵဵပ်းသိမ်းၼႆႉၶႃႈၼေႃႈ ဢမ်ႇၼၼ်ၵေႃႈ ဢမ်ႇလႆႈၸႂ်ႉသေဝႆႉႁိုင်ႁိုင် ၸိူင်ႉၼၼ်ၵေႃႈ တေလႅဝ်ႁင်းၵူၺ်းၼႆႉၶႃႈၼေႃႈ။ ၸိူင်ႉၼႆ မၼ်းတေလၢႆးလၢႆးသေ တေၸႂ်ႉဢမ်ႇလႆႈၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇႁဝ်းၶႃႈတူၺ်း ဝီႇတီႇဢူဝ်ႇ ၶႅပ်း CD ၼၼ်ႉ မၼ်းတေၶမ်ၵိုတ်းၶမ်ၵိုတ်း ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ တေၸႂ်ႉငၢၼ်းဢမ်ႇလႆႈၼႆႉၶႃႈၼေႃႈ ၸႂ်ႉၵၢၼ်ဢမ်ႇလႆႈၼႆႉၶႃႈ။ မၼ်းမေႃၵွႆၼႆႉၶႃႈၼေႃႈ ၸႂ်ႉလၢႆပွၵ်ႈၵေႃႈ ဢမ်ႇပေႃးလႆႈႁိုင်ၼႆႉၶႃႈၼေႃႈ။ ယဝ်ႉၵေႃႈ မၢင်ပွၵ်ႈမႃးၵေႃႈ မၼ်းဢမ်ႇလၢႆးၼႆႉၶႃႈ ႁဝ်းၶႃႈၵႂႃႇဢဝ်ၶွင်ၼၵ်းတဵင်ၺႃးၼႆႉၶႃႈ မၼ်းတေတႅၵ်ႇ မၼ်းတေၸတ်းၵႂႃႇ ၸိူင်ႉၼၼ် ႁဝ်းၶႃႈၵေႃႈတေလႆႈ လူႉသုမ်းၼႆႉၶႃႈၼေႃႈ။ ၽႅၼ်ႇမၼ်းၵႂႃႇၼႆႉၶႃႈၼေႃႈ။ မၼ်းတေဢမ်ႇဝႆႉလႆႈႁိုင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉမႃးၼႆႉၶႃႈၼေႃႈ ၶေႃႈသေ ၶေႃႈတီႈ ဢမ်ႇလီၶွင်မၼ်းၼၼ်ႉ မၼ်းတေလႅဝ်ငၢႆႈ ၵွႆငၢႆႈ လၢႆးငၢႆႈၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈမႃးလူင်းဝိၼ်းတူဝ်းၼႆႉၶႃႈၼေႃႈ မၼ်းတေထိူင်းၼႃႇဢလႃးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေၸႂ်ႉၶၢဝ်းယၢမ်းႁိုင်ၼႆႉၶႃႈ။ ပေႃးဝႃႈႁဝ်းၶႃႈတေလူင်းၶွမ်းၼႆႉၶႃႈၼေႃႈ လူင်းဝိၼ်းတူဝ်းမႂ်ႇၼႆႉၶႃႈၼေႃႈ။ ပေႃးဝႃႈပဵၼ်ၽႅၼ်ႇၼႆႉ ႁဝ်းၶႃႈဢဝ်မႃးသႂ်ႇၼႂ်းၽႅၼ်ႇ CD တီႈၼူတ်ႉပုၵ်ႉၼႆႉၶႃႈၼေႃႈ။ ၶိူင်ႈၼူတ်ႉပုၵ်ႉၼႆႉ တေလူတ်ႇဢဝ်ၼႂ်း ၽႅၼ်ႇၼႆႉသေၵွၼ်ႇၼႆႉၶႃႈၼေႃႈ ၵွၼ်ႇတေမႃးလူင်းၼႂ်းၶိူင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းတေထိူင်းၼႃႇဢလႃးၼႆႉၶႃႈၼေႃႈ။ ၵႂႃႇမၼ်းတေ ၸၼ်ဢဝ်ၼႂ်းၽႅၼ်ႇၼႆႉ ၶဝ်ႈမႃးၼႂ်းၶိူင်ႈသေ ဢဝ်မႃးၶိုၼ်း ႁဵတ်း တိတ်းတင်ႈလူင်းၶဝ်ႈၼႂ်းၶိူင်ႈၶွမ်းႁဝ်းၶႃႈ ထႅင်ႈၵမ်းၼိုင်ႈၼၼ်ႉ မၼ်းတေၸႂ်ႉၶၢဝ်းယၢမ်းႁိုင်ၼႃႇၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈတေၸႂ်ႉပဵၼ် USB ၼႆႉၶႃႈၼေႃႈ ၾလႅတ်ႉတရၢႆႉ ၸိူင်ႉၼႆၼႆႉၶႃႈၼေႃႈ မၼ်းတေ ၵၢၼ်ဢူၼ်းထၢႆႇၶေႃႈမုၼ်းၼႆႉၶႃႈၼေႃႈ ၵၢၼ်ၵွပ်ႉပီႇ ၾၢႆႇမၼ်းသေ ၶဝ်ႈၵႂႃႇၼႂ်းၶိူင်ႈၼႆႉ မၼ်းတေလၼ်ႇၵၼ်ၼႆႉၶႃႈၼေႃႈ မၼ်းတေဝႆးၵႂႃႇၼႆႉၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉ တေလူင်းမွၵ်ႈသေ ၶိုင်ႈၸူဝ်ႈမူင်း ဢမ်ႇၼၼ် ၸူဝ်ႈမူင်းၼႆႉၶႃႈၼေႃႈ ၶိုင်ႈၸူဝ်ႈမူင်းၼႆႉၶႃႈၼေႃႈ ယူႇတီႈ CPU ၶွင်ၶွမ်းထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ပေႃးဝႃႈဢၼ်ၼႆႉလူင်းၶိုင်ႈၸူဝ်ႈမူင်းၼႆ တူဝ်ၼႆႉၼႆႉ မွၵ်ႈ 15 ၼႃးထီး 20 ၼႃးထီးၵူၺ်းယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးႁဵတ်းၼႄ လၢႆးၸႂ်ႉ USB သေ လူတ်ႇဢဝ်သႂ်ႇၼႂ်း USB သေ ယဝ်ႉၵေႃႈဢဝ် USB လူင်းၶွမ်းၼႆႉၶႃႈၼေႃႈ။ ၵူၺ်းၵႃႈ ၶလိပ်ႉဢၼ်ၼႆႉတႄႉၵေႃႈ တေမီး ဢဝ် ဝိၼ်းတူဝ်းမၼ်းသႂ်ႇၼႂ်းၶလိပ်ႉ သႂ်ႇၼႂ်း ၾလႅတ်ႉတရၢႆႉ ၼႆႉၶႃႈၼေႃႈ USB ၼႆႉၶႃႈၼေႃႈ။ ယဝ်ႉၵေႃႈႁႂ်ႈမၼ်းပဵၼ် ပုတ်ႉ ၶဝ်ႈၼႂ်း USB ဢၼ်ၼႆႉလႆႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈၸၼ်ဢဝ်သေ ဢဝ်မႃး ၵွပ်ႉပီႇ ဢမ်ႇၼၼ်ၵေႃႈၵႂႃႇ ၵွပ်ႉပီႇဢဝ်တီႈၽႅၼ်ႇၸိူင်ႉၼႆသေ ဢဝ်မႃးၵွပ်ႉပီႇသႂ်ႇၼႂ်း USB ၸိူင်ႉၼႆၼႆႉ မၼ်းတေ ပေႃးဝႃႈႁဝ်းၶႃႈတေလူင်းဝိၼ်းတူဝ်းၼႆႉ မၼ်းတေဢမ်ႇပုတ်ႉၼႆႉၶႃႈၼေႃႈ မၼ်းတေပုတ်ႉၶိူင်ႈဢမ်ႇၶဝ်ႈၼႆႉၶႃႈၼေႃႈ။ ႁဝ်းၶႃႈတေလႆႈၸႂ်ႉပရူဝ်ႇၵရႅမ်ႇသေႁဵတ်းၼႆႉၶႃႈၼေႃႈ။ ဢေႃႈၶႃႈ ၶႃႈတေ ဢဝ်ပရူဝ်ႇၵရႅမ်ႇ ဝိၼ်းတူဝ်း 10 ၼႆႉၶႃႈၼေႃႈ သႂ်ႇၼႂ်း USB သေ ယဝ်ႉၵေႃႈ ၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးလီၵႂႃႇၼႆႉၶႃႈၼေႃႈ ၵဵပ်းလႆႈဝႆႉႁိုင်ၼႃႇဢလႃးၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇဢဝ် တူၵ်းၼမ်ႉတူၵ်းသင် ဢမ်ႇၼၼ်ၵေႃႈ ၵႂႃႇဢဝ်ဢီႈသင်ယဵပ်ႇၺႃးလႅဝ်ၼႆၶႃႈၼေႃႈ မၼ်းတေၵဵပ်းလႆႈႁိုင်ၵႂႃႇသေ ဢၼ်ပဵၼ်ၽႅၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈတေၸႂ်ႉၶေႃႈလီၶွင်မၼ်း တေလႆႈၸႂ်ႉၶၢဝ်းယၢမ်းဢေႇၼႆၶႃႈၼေႃႈ။ မိူဝ်ႈႁဝ်းၶႃႈလူင်းၼၼ်ႉၼႆၶႃႈၼေႃႈ တေဢမ်ႇပေႃးသဵင်ႈၶၢဝ်းယၢမ်းၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၺ်းၵႃႈ ၶႃႈတေလၢတ်ႈၼႄ USB ၶွင်ႁဝ်းၶႃႈၼႆႉၶႃႈၼေႃႈ တႃႇတေလူင်းဝိၼ်းတူဝ်း ပရူဝ်ႇၵရႅမ်ႇသႂ်ႇၼႂ်းမၼ်းၼႆႉၼႆၶႃႈၼေႃႈ တီႈဢေႇသုတ်း တေလႆႈမီး 8 ၵိၵ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းဢဝ် ဢၼ်ၼႆႉၶႃႈၼေႃႈ တေပဵၼ် 8 ၵိၵ်ႉၼႆၶႃႈၼေႃႈ မႃးၸၢမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ မီးၼႆၶႃႈ တီႈၼႆႈၶႃႈၼေႃႈ မီး 8 ၵိၵ်ႉၼႆၶႃႈၼေႃႈ။ ပေႃးဝႃႈ 4 ၵိၵ်ႉၼႆႉ ဢမ်ႇပေႃးၶႃႈၼေႃႈ 8 ၵိၵ်ႉၶိုၼ်ႈၼိူဝ်ၼႆၶႃႈၼေႃႈ 8 ၵိၵ်ႉ 16 32 ဢဝ်ပီႈၼွင်ႉၶဝ်မီးဝႃႈၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေမီး မိူၼ်ၸိူင်ႉဢၼ်ၼႆႉၼႆၶႃႈၼေႃႈ 32 ၵိၵ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မွၵ်ႈ ပေႃးပဵၼ်ငိုၼ်းထႆးၼႆႉ တေမီးမွၵ်ႈ 400-500 ၼႆၶႃႈၼေႃႈ။ ပေႃးဝႃႈ 8 ၵိၵ်ႉၼႆႉ တေမီး ဢမ်ႇထိုင်ၼႆၶႃႈၼေႃႈ တေမီး 150 200 ၼႆၶႃႈၼေႃႈ။ သိုဝ်ႉဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈမီးၼိုင်ႈဢၼ်ၼႆ ႁဝ်းၶႃႈၶႂ်ႈၵွပ်ႉပီႇၵႂႃႇသႂ်ႇၼႂ်းလၢႆလၢႆဢၼ်ၼႆၵေႃႈ တေလႆႈၼႆၶႃႈၼေႃႈ။ ပေႃးဝႃႈပဵၼ်ၶွမ်းၼႆ ပေႃးဝႃႈပဵၼ်ၽႅၼ်ႇ CD ၼႆ မၼ်းတေဢမ်ႇပေႃးလီၼႆၶႃႈၼေႃႈ။ ၸႂ်ႉလႆႈယူႇၼႆၶႃႈၼေႃႈ။ ၵူၺ်းၵႃႈ တေၸႂ်ႉၶၢဝ်းယၢမ်းၼမ် မိူၼ်ၼင်ႇၶႃႈႁဝ်းဝႃႈၼၼ်ႉသေဢမ်ႇၵႃး ယဝ်ႉၵေႃႈ တေလႅဝ်ငၢႆႈၼႆၶႃႈၼေႃႈ။ ယဝ်ႉၵေႃႈ တႃႇတေၵဵပ်းသိမ်းမၼ်းၼၼ်ႉ တေပဵၼ်လွင်ႈယၢပ်ႇၼႆၶႃႈၼေႃႈ။ ဢၼ်ၼႆႉလဵၵ်ႉလဵၵ်ႉၵူၺ်းၼႆၶႃႈၼေႃႈ။ ၵဵပ်းသိမ်းတီႈလႂ်ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတႄႇၸႃႉႁဵတ်းၵၼ်ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ ဢၼ်ၼႆႉၶႃႈတေႁဵတ်းၼႆႉ ပဵၼ်ဝိၼ်းတူဝ်း 10 ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈၵူးၵိူဝ်ႇၼႆၶႃႈၼေႃႈ။ လူဝ်ႇမီးဢိၼ်ႇထိူဝ်ႇၼႅတ်ႉသေၶွမ်းၼိုင်ႈတူဝ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးတီႈၶွမ်းၼႆၶႃႈၼေႃႈ။ တေႃႇဢိၼ်ႇထိူဝ်ႇၼႅတ်ႉယဝ်ႉတူဝ်ႈၼႆၶႃႈၼေႃႈ။ ယဝ်ႉၵေႃႈမႃးတီႈၵူးၵိူဝ်ႇၼႆၶႃႈၼေႃႈ။ ၵေႃႈတဵၵ်းၶဝ်ႈၸိုဝ်ႈၵႂႃႇ ၶဝ်ႈဝႃႈ ၸိုဝ်ႈဝႃႈ မီႇတီႇယႃႇ ၼႆၶႃႈၼေႃႈ။ ၶရီႇဢေးသျိၼ်းတူး ၼႆၶႃႈၼေႃႈ။ MEDIA ၼႆၶႃႈၼေႃႈ။ မီႇတီႇယႃႇ ၼႆၶႃႈ။ CREATION ၶရီႇဢေးသျိၼ်းတူး ၼႆၶႃႈၼေႃႈ။ မၼ်းတေၶိုၼ်ႈမႃးပၼ်ယူႇၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ မၼ်းတေမီး မၼ်းတေၶိုၼ်ႈပဵၼ်ၽႃႇသႃႇ ပဵၼ် မီႇတီႇယႃႇ ၶရီႇဢေးသျိၼ်းတူး ၼႆၶႃႈၼေႃႈ။ ဢဝ်တီႈၼႆႈၵေႃႈလႆႈၼႆၶႃႈၼေႃႈ။ ၼႆႉ တီႈတၢင်းတႂ်ႈၼႆႉၼႆၶႃႈၼေႃႈ။ တေမီး မီႇတီႇယႃႇ ၶရီႇဢေးသျိၼ်းတူး ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်းတီႈတၢင်းပူၼ်ႉ တီႈဢၼ်ၼႆႉတေပဵၼ် လုၵ်ႉတီႈဝႅပ်ႉသၢႆႉတၢင်ႇဢၼ်ၼႆၶႃႈၼေႃႈ။ ဢမ်ႇၸႂ်ႈ မၢႆၶရူဝ်ႇသွပ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ႁဝ်းၶႃႈလူတ်ႇဢဝ်တီႈ ဝႅပ်ႉသၢႆႉ microsoft.com ၵမ်းသိုဝ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈတီႈၼႆႈၼႆၶႃႈၼေႃႈ။ မၢႆၶရူဝ်ႇသွပ်ႉ ၼႆၶႃႈ မီႇတီႇယႃႇ ၶရီႇဢေးသျိၼ်းတူး ၼႆၶႃႈၼေႃႈ။ ႁဝ်းၶဝ်ႈမႃးတီႈၼႆႈၼႆ မၼ်းတေၶဝ်ႈမႃးပဵၼ်ၼႃႈတၢင်းဢၼ်ၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႈမႃးတီႈၼႆႈၼႆၶႃႈၼေႃႈ ဢပ်ႉတဵတ်ႉ တေႃႈၼႆႉၼႆ တီႈၼႆႈၼႆၶႃႈၼေႃႈ။ ဢၼ်ၼႆႉတေပဵၼ် ပေႃးဝႃႈႁဝ်းၶႃႈၸႂ်ႉ မိူၼ်ၸိူင်ႉၶႃႈႁဝ်းၸႂ်ႉၶွမ်းၶႃႈႁဝ်း ဢၼ်ၸႂ်ႉယူႇမိူဝ်ႈလဵဝ်ၼႆႉၼႆၶႃႈၼေႃႈ တေဢပ်ႉတဵတ်ႉပရူဝ်ႇၵရႅမ်ႇၼႆၶႃႈၼေႃႈ။ ၶႃႈႁဝ်းၵေႃႈတေတဵၵ်းတီႈဝႃႈ ဢပ်ႉတဵတ်ႉ တေႃႈၼႆႉၼႆၶႃႈၼေႃႈ။ တေပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ပေႃးပဵၼ် ၽႃႇသႃႇဢင်းၵိတ်ႉၼႆၵေႃႈ တေပဵၼ်ဢပ်ႉတဵတ်ႉၼႆၶႃႈၼေႃႈ။ ပေႃးဝႃႈဢၼ်ၼႆႉပဵၼ်ဢပ်ႉတဵတ်ႉ တေႃႈၼႆႉ ဢၼ်ၼႆႉတေပဵၼ်လိၵ်ႈထႆးၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉ မၼ်းတေမီးဝႃႈ ดาวน์โหลดเครื่องมือทันที ၼႆၶႃႈၼေႃႈ။ ၶိူင်ႈမိုဝ်းၼႆၶႃႈၼေႃႈ။ ဢၼ်ၼႆႉ ၶွမ်းၶႃႈႁဝ်းၼႆႉ လူင်းဝိၼ်းတူဝ်း 10 ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၶႃႈႁဝ်းတေဢမ်ႇၸႂ်ႈတႃႇတေဢပ်ႉတဵတ်ႉ ပရူဝ်ႇၵရႅမ်ႇ ၶိူင်ႈၶႃႈႁဝ်းဢၼ်ၸႂ်ႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵေႃႈ ၸၼ်ဢဝ်ပရူဝ်ႇၵရႅမ်ႇတႃႇတေႁဵတ်းသႂ်ႇၼႂ်း USB သေ ဢဝ်ၵႂႃႇၸႂ်ႉၵပ်းၶွမ်းတၢင်ႇတူဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေလူတ်ႇဢဝ် ดาวน์โหลดเครื่องมือทันที ၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၵေႃႈ တေဝႃႈ download now ၼႆၶႃႈၼေႃႈ။ download do ၼႆၶႃႈၼေႃႈ။ ၶႃႈၵေႃႈတဵၵ်းတီႈၼႆႈၼႆၶႃႈၼေႃႈ။ ၶႃႈ တဵၵ်းတီႈၼႆႈၼႆၶႃႈ။ ဢၼ်ၼႆႉၵေႃႈ မၼ်းၵေႃႈတေလူတ်ႇပရူဝ်ႇၵရႅမ်ႇမၼ်းမႃးၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေပဵၼ် မီႇတီႇယႃႇ ၶရီႇဢေးသျိၼ်းတူး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇပိုတ်ႇၼႂ်း ၾၢႆႇၼႆၶႃႈၼေႃႈ။ ၾၢႆႇမႅၼေႇၵျႃႇၼႆၶႃႈၼေႃႈ။ တီႈၶွမ်းၼႆၶႃႈၼေႃႈ။ တီႈတၢဝ်းလူတ်ႇၼႆၶႃႈၼေႃႈ။ ၶဝ်ႈမႃးတီႈၾၢႆႇတၢဝ်းလူတ်ႇၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႃႈႁဝ်းလူတ်ႇမႃးမႅၼ်ႈသွင်ၵမ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ် မီႇတီႇယႃႇ ၶရီႇဢေးသျိၼ်းတူး ၼႆၶႃႈၼေႃႈ။ ဢၼ်ၼႆႉတႃႇတေႁဵတ်း CD ၼႆႉ USB ၼၼ်ႉၼႆၶႃႈၼေႃႈ။ CD ၵေႃႈလႆႈ USB ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတဵၵ်းသေပိုတ်ႇၼႆၶႃႈ။ တဵၵ်းသွင်ၵမ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်းၶႂႃသေၼႆၶႃႈၼေႃႈ။ တဵၵ်းၶႂႃသေ run as admin ၼႆၵေႃႈလႆႈ။ ဢမ်ႇၼၼ်ၵေႃႈ တဵၵ်းသွၼ်ႉၵၼ်သွင်ၵမ်း တီႈတၢင်းသၢႆႉမိုဝ်းၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၶႃႈႁဝ်းၵေႃႈတေလႆႈ တေတဵၵ်းပရူဝ်ႇၵရႅမ်ႇမၼ်းၵႂႃႇၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၵေႃႈ ႁဝ်းၶႃႈၵေႃႈတေလႆႈတဵၵ်းပၼ်တီႈဝႃႈ yes ၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေၶိုၼ်ႈမႃးပဵၼ် ၶႅပ်းႁၢင်ႈ လဵဝ်ပႅပ်ႉ ပႅပ်ႉၵမ်းၶႃႈၼေႃႈ။ မၼ်းတေၶိုၼ်ႈမႃးၵမ်းၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၼ်းတေၶိုၼ်ႈမႃးတီႈ getting a few things ready ၼႆႉၶႃႈၼေႃႈ။ မၼ်းတေၶိုၼ်ႈမႃးပဵၼ်ၼႃႈၸိူင်ႉၼႆဝႆႉၼႆႉၶႃႈၼေႃႈ။ ၵမ်းၶႃႈၼေႃႈ။ ၼႆႉတင်ႈၶွမ်းၼႆႉၶႃႈၼေႃႈ။ ၵူၺ်းၵႃႈ USB ၶႃႈႁဝ်းၼႆႉ ဢမ်ႇပႆႇလႆႈသႂ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေသဵပ်ႇသႂ်ႇၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေသဵပ်ႇသႂ်ႇတီႈတၢင်းတႂ်ႈၶွမ်းၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သဵပ်ႇၶဝ်ႈၵႂႃႇၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈတေႁဵတ်းၼႆၶႃႈၼေႃႈ USB ၶွင်ၶႃႈႁဝ်းၼႆႉ တေလႆႈ ၾေႃးမႅတ်ႉ ၼႆႉၶႃႈၼေႃႈ။ ပေႃးႁဝ်းၶႃႈဢမ်ႇၾေႃးမႅတ်ႉၼႆ မၼ်းတေ တီႈၼႆႈၶႃႈၼေႃႈ။ တီႈၼႆႈၶႃႈ USB G ၼႆႉၶႃႈၼေႃႈ။ တီႈ USB ၼႆႉၶႃႈ လူင်းပဵၼ်ပရူဝ်ႇၵရႅမ်ႇ ဝိၼ်းတူဝ်း ဝႆႉမိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၾေႃးမႅတ်ႉမၼ်းၵွၼ်ႇၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈတေလူင်းပရူဝ်ႇၵရႅမ်ႇ ဝိၼ်းတူဝ်း သႂ်ႇၶဝ်ႈၼႂ်း USB ၼၼ်ႉၼႃႇ တေပဵၼ် USB တီႈဢၼ်ဢမ်ႇမီးသင်ၼႂ်းမၼ်းၼႆႉၶႃႈၼေႃႈ။ ႁဝ်းၶႃႈတေလႆႈလၢင်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၾေႃးမႅတ်ႉ မႅမ်ႇ ၾလႅတ်ႉတရၢႆႉ USB ၶွင်ၶႃႈႁဝ်းၼႆႉၶႃႈၼေႃႈ။ တေလၢင်ႉႁႂ်ႈမၼ်းမူတ်းၵဵင်ႈၼႆႉၶႃႈၼေႃႈ။ ၾေႃးမႅတ်ႉၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈတဵၵ်းၶႂႃၼႆႉၶႃႈၼေႃႈ။ တေႁဵတ်းတီႈထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈမႃးတီႈတဵၵ်းၶႂႃတီႈ USB G ၼႆႉၶႃႈၼေႃႈ။ ယဝ်ႉၵေႃႈ ၾေႃးမႅတ်ႉ တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်း သတၢတ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇ ၼႆႉထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်ၾေႃးမႅတ်ႉ USB ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ USB G ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ၵေႃႈမိူဝ်ႈလဵဝ်ၵေႃႈ တေဢမ်ႇမီးၾၢႆႇသင်ၼႂ်းမၼ်းယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းႁၢင်ႈႁႅၼ်းဝႆႉ တႃႇတေလူင်း ဝိၼ်းတူဝ်း ၶဝ်ႈၵႂႃႇၼႂ်း USB ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ ဢၼ်ႁဝ်းၶႃႈပိုတ်ႇပရူဝ်ႇၵရႅမ်ႇမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ မၼ်းတေၶိုၼ်ႈမႃးပဵၼ်ၼႃႈၸိူင်ႉၼႆၼႆႉၶႃႈၼေႃႈ။ ပေႃးဝႃႈမႃးတီႈၼႆႈၼႆႉ ပီႈၼွင်ႉၶဝ်ၵေႃႈ တေလႆႈတဵၵ်းပၼ်တီႈ ဢႅၵ်ႉသႅပ်ႉ ၼႆႉၶႃႈၼေႃႈ။ တဵၵ်းတီႈ ဢႅၵ်ႉသႅပ်ႉ ၼႆႉ တၢင်းၼႆႉၼႆႉၶႃႈၼေႃႈ။ ပေႃးဝႃႈ တီႇၶလၢႆး ၼႆႉ ဢၼ်ၼႆႉတေပဵၼ် ဢမ်ႇႁပ်ႉဢဝ်ၼႆႉၶႃႈၼေႃႈ။ ႁဝ်းၶႃႈတဵၵ်းပၼ်တီႈ ဢႅၵ်ႉသႅပ်ႉ ၼႆႉ တီႈတၢင်းၶႂႃမိုဝ်းၼႆႉၶႃႈၼေႃႈ။ တဵၵ်းပၼ်တီႈၼႆႈၼႆႉၶႃႈၼေႃႈ။ တဵၵ်းပုပ်ႉ မၼ်းၵေႃႈတေမီးဝႃႈ getting a few things ready ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ပႂ်ႉတီႈၼႆႈၼႆႉၶႃႈ။ တႃႇမၼ်းတေႁၢင်ႈႁႅၼ်းၼႆႉၶႃႈၼေႃႈ။ ပရူဝ်ႇၵရႅမ်ႇ တႃႇတေဢဝ် ဝိၼ်းတူဝ်း 10 ၼၼ်ႉ ၸၼ်ဢဝ် ဝိၼ်းတူဝ်း 10 သေ ၶဝ်ႈမႃးယူႇၼႂ်းၶွမ်း ၼၼ်ႉၵေႃႈ ဢဝ်လူင်းၼႂ်း USB ၶွင်ႁဝ်း ဢၼ်သဵပ်ႇဝႆႉယူႇၼႆႉၶႃႈၼေႃႈ။ ဢၼ်ၼႆႉတေပႂ်ႉၶၢဝ်းယၢမ်းႁိုင်ႁိုင်ဢိတ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၶႃႈ။ ဢေႃႈၶႃႈ ပေႃးဝႃႈၶဝ်ႈမႃးထိုင်တီႈၼႆႈယဝ်ႉၼႆ မၼ်းတေမီး ႁႂ်ႈႁဝ်းၶႃႈလိူၵ်ႈယူႇ မီးယူႇသွင်မေႇၼူးၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ဢပ်ႉၵရဵတ်ႉ this PC now ၼႆႉၶႃႈၼေႃႈ။ ဢၼ်ၼႆႉ ဢပ်ႉၵရဵတ်ႉ now ၼႆႉ ပေႃးဝႃႈႁဝ်းၶႃႈတေဢပ်ႉတဵတ်ႉ ပရူဝ်ႇၵရႅမ်ႇ ဝိၼ်းတူဝ်း ၶွင်ႁဝ်း တီႈဢၼ်ၶွမ်း တီႈဢၼ်ႁဝ်းၶႃႈၸႂ်ႉယူႇမိူဝ်ႈလဵဝ်ၼႆၼၼ်ႉ ႁဝ်းၶႃႈၵေႃႈဢဝ်ဢၼ်တၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်း ၼႅၵ်ႉသ် တီႈၼႆႈၼႆႉၶႃႈၼေႃႈ။ တၢမ်းၶၼ်ႈတွၼ်ႈမၼ်းၵႂႃႇပဵၼ်တွၼ်ႈပဵၼ်တွၼ်ႈၼႆႉၶႃႈၼေႃႈ။ မၼ်းၵေႃႈတေဢပ်ႉတဵတ်ႉ ၶွမ်းၶွင်ႁဝ်းၶႃႈၶဝ် ဢၼ်ၸႂ်ႉယူႇၼႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ၶႃႈႁဝ်းတေဢပ်ႉတဵတ်ႉၶွမ်း တီႈၶႃႈႁဝ်းၸႂ်ႉၼႆႉၶႃႈၼေႃႈ။ ပေႃးၶႃႈႁဝ်းဢပ်ႉတဵတ်ႉၼႂ်းၶွမ်းၶႃႈႁဝ်းၼႆႉ တေႁဵတ်းၵၢၼ်ဝႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းတေလိူၵ်ႈဢၼ်ထီႉသွင်ၼႆႉ မၼ်းတေမီးဝႃႈ creation installation media ၼႆႉၶႃႈၼေႃႈ၊ USB flash drive ၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ DVD ၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ တေပဵၼ် ISO file ၼႆႉၶႃႈၼေႃႈ။ မီးယူႇၾၢႆႇသွင်မဵဝ်းၼႆႉၶႃႈၼေႃႈ။ သႂ်ႇ USB ၸိူင်ႉၼင်ႇၶႃႈႁဝ်းဝႃႈၸိူင်ႉၼႆသေၼႆႉၶႃႈၼေႃႈ။ ယဝ်ႉၵေႃႈ တေမီးႁႂ်ႈလိူၵ်ႈသႂ်ႇ disk USB DVD ၸိူင်ႉၼႆၼႆႉၶႃႈၼေႃႈ။ မၼ်းတေထၢမ်ႁဝ်းၶႃႈ တေမီးသွင်ဢၼ်ၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းၵေႃႈတေလိူၵ်ႈဢၼ်ထီႉသွင်ၼႆႉၶႃႈ။ ယဝ်ႉၵေႃႈ တေလိူၵ်ႈတီႈတၢင်းတႂ်ႈၼၼ်ႉ တေမီးဝႃႈ ၼႅၵ်ႉသ် ၼႆႉၶႃႈၼေႃႈ။ ထႅင်ႈၶၼ်ႈတွၼ်ႈၼႆႉၶႃႈၼေႃႈ။ ၶႃႈႁဝ်းၵေႃႈတေတဵၵ်းပၼ်တီႈ ၼႅၵ်ႉသ် ၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းတေမီးတၢင်းၼိူဝ်ၼႆႉၼႆႉၶႃႈၼေႃႈ။ ဝႃႈႁဝ်းၶႃႈတေလိူၵ်ႈဢဝ်ၽႃႇသႃႇသင်လၢႆလၢႆၼႆႉၶႃႈၼေႃႈ။ ၵမ်းၶႃႈၼေႃႈ။ ဢၼ်ၼႆႉ မၼ်းတေၽိူဝ်ႇၽိူဝ်ႇဝႆႉဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေၺႃးသႅင်ၾႆးၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ပေႃးဝႃႈမႃးတီႈၼႆႈၼႆၼၼ်ႉၶႃႈၼႃႇ ဢၼ်ၼႆႉမၼ်းတေဢိင်ၼိူဝ်ၶွမ်းတီႈဢၼ်ႁဝ်းၶႃႈၸႂ်ႉယူႇသေ မၼ်းတေလိူၵ်ႈပၼ်ၼႆႉၶႃႈၼေႃႈ။ ဢၼ်ၼႆႉ ဢိင်းၵလဵတ်ႈၼႆႉၶႃႈၼေႃႈ။ လႅင်းၵူဵတ်ႉတီႈၼႆႈၼႆႉတေပဵၼ် ဢိင်းၵလဵတ်ႈ ယူႇၼၢႆႉတဵတ်ႉၼႆႉ US ၼႆႉၶႃႈၼေႃႈ။ ယဝ်ႉၵေႃႈ ဝိၼ်းတူဝ်း ဢၼ်ၼႆႉတေပဵၼ် ဝိၼ်းတူဝ်း 10 ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈတေပဵၼ် 64 ပိတ်ႉၼႆႉၶႃႈၼေႃႈ။ ရီႇၶွမ်ႇမႅၼ်ႉၼႆႉၶႃႈၼေႃႈ။ Use the recommend option for this PC ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၶႂ်ႈလႆႈတီႈဢၼ်မၼ်းၼႄႉၼမ်း တီႈဢၼ်မၼ်းႁဵတ်းမႃးပၼ်ၼႆႉ ႁဝ်းၶႃႈၵေႃႈတေလႆႈဢဝ်တိၵ်ႉထုၵ်ႇတီႈၼႆႈဢွၵ်ႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈယႃႇပေထုၵ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈဢဝ်ၶိူင်ႈမၢႆထုၵ်ႇဢွၵ်ႇသေယဝ်ႉၼႆႉၶႃႈၼေႃႈ။ မႃးလိူၵ်ႈတီႈၼႆႈလႆႈၼႆႉၶႃႈၼေႃႈ ဝႃႈႁဝ်းၶႃႈတေဢဝ် ဝိၼ်းတူဝ်း သင်ၼႆႉ။ ဢၼ်ၼႆႉမၼ်းတေမီး ဝိၼ်းတူဝ်း 10 ဝႆႉၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ မၼ်းတေမီး 64 ပိတ်ႉ လႄႈ 32 ပိတ်ႉ ၼႆၶႃႈၼေႃႈ။ ဢမ်ႇၼၼ် ဢဝ်တင်းသွင်ၵေႃႈလႆႈ ၼႆၶႃႈၼေႃႈ။ ပေႃးဢဝ်တင်းသွင်ၼႆၵေႃႈ ၾၢႆႇတေယႂ်ႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢဝ်ဢၼ်လဵဝ်ၼႆၵေႃႈ ဢဝ် 32 ၼႆ ဢမ်ႇၼၼ် 64 ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈႁဝ်းတေဢဝ် 64 ပိတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉၼႆႉ ၽႃႇသႃႇ ၼႆၶႃႈၼေႃႈ။ တေမီးၽႃႇသႃႇတႆးႁဝ်းတႄႉ သေလၢႆ ၼႆၶႃႈၼေႃႈ။ ဢမ်ႇပႃးမႃး ၼႆၶႃႈၼေႃႈ။ တီႈၼႆႈၼႆႉ တေမီးပဵၼ် ၽႃႇသႃႇဢင်းၵိတ်ႉ ၼႆၶႃႈၼေႃႈ။ မီးၽႃႇသႃႇဢင်းၵိတ်ႉ လႄႈၵေႃႈ တေမီးၽႃႇသႃႇထႆး ၼႆၶႃႈၼေႃႈ။ ၽႃႇသႃႇၵူၼ်းတၢင်ႇၶိူဝ်း တီႈမိူင်းဢၼ်ပိူၼ်ႈၶိုၼ်ႈယႂ်ႇယဝ်ႉ ၼႆၶႃႈၼေႃႈ။ တေမီးထႆးပႃးယူႇ ၼႆၶႃႈၼေႃႈ။ တၢင်းတႂ်ႈသုတ်းသုတ်းၼႆႉ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ တၢင်းတႂ်ႈၼႆႉ တေမီးထႆးပႃး ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၶႂ်ႈလႆႈပဵၼ် ဝိၼ်းတူဝ်း တီႈပဵၼ် မေႇၼူးထႆးမူတ်းမူတ်းၼႆၵေႃႈ ဢဝ်ဢၼ်ပဵၼ်လိၵ်ႈထႆး ၼႆၶႃႈၼေႃႈ လႆႈယူႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေလိူၵ်ႈ ဢၼ်ၼႆႉ တေပဵၼ်ဢင်းၵိတ်ႉၼႆႉၵူၺ်း ၼႆၶႃႈၼေႃႈ။ US United States ၼႆၶႃႈၼေႃႈ။ ၶႃႈ ယဝ်ႉၵေႃႈ ၶႃႈႁဝ်းၵေႃႈ တေတဵၵ်းတီႈၵႂႃႇထႅင်ႈတွၼ်ႈၼိုင်ႈ ၼႆၶႃႈၼေႃႈ။ တဵၵ်း ၼႅၵ်ႉ တီႈၼႆႈ ၼႆၶႃႈၼေႃႈ။ ဢေႃႈၶႃႈ တဵၵ်း ၼႅၵ်ႉ တီႈၼႆႈ ၼႆၶႃႈၼေႃႈ။ တီႈၼႆႈၼႆႉ ၼႆၶႃႈၼေႃႈ မၼ်းတေႁႂ်ႈႁဝ်းၶႃႈလိူၵ်ႈဝႃႈ တေဢဝ်ပဵၼ် USB ႁိုဝ် ဢမ်ႇၼၼ်ၵေႃႈ တေဢဝ်ပဵၼ် ISO ၾၢႆႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေ ပေႃးဝႃႈ USB ၼႆၵေႃႈ တေၸႂ်ႉ USB ၸိူင်ႉၼင်ႇၶႃႈႁဝ်းသဵပ်ႇဝႆႉယူႇၼၼ်ႉ ၼႆၶႃႈၼေႃႈ၊ 8 ၵျိၵ်ႉၼၼ်ႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တေဢဝ် ISO ၾၢႆႇ ၼႆၶႃႈၼေႃႈ၊ ISO ၾၢႆႇၼႆႉ တွၼ်ႈတႃႇတေလူင်းၼႂ်း ၽႅၼ်ႇ CD ၸိူင်ႉၼႆ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေလိူၵ်ႈတၢင်းၼိူဝ်ၼႆႉ တေပဵၼ် USB flash drive ၼႆၶႃႈၼေႃႈ။ မၼ်းၵေႃႈလၢတ်ႈၼႄယူႇတီႈၼႆႈဝႃႈ တၢင်းတႂ်ႈမၼ်းၼႆႉၶႃႈၼေႃႈ တေမီးဝႃႈ at least to be ၼႆၶႃႈၼေႃႈ၊ it need to be at least 8 gig ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ တီႈဢေႇသုတ်း တေလႆႈၸႂ်ႉ flash drive USB တီႈဢၼ်မီး 8 ၵျိၵ်ႉၶိုၼ်ႈၼိူဝ် ၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းသဵပ်ႇဝႆႉၵေႃႈ ပဵၼ် 8 ၵျိၵ်ႉမိူဝ်ႈၵႆႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း ၼႅၵ်ႉ ၼႆ ၶၢမ်ႈၵႂႃႇထႅင်ႈတွၼ်ႈၼိုင်ႈ ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈ ၼႆၶႃႈၼေႃႈ။ တီႈၼႆႈၼႆႉ မၼ်းၶႃႈ မၼ်း ပေႃးဝႃႈႁဝ်းၶႃႈမီး USB သဵပ်ႇဝႆႉလၢႆဢၼ်ၼႆ မၼ်းၵေႃႈတေႁႂ်ႈႁဝ်းၶႃႈလိူၵ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ တီႈလဵဝ်ၼႆႉ ၶႃႈႁဝ်းသဵပ်ႇဝႆႉမီး USB ၼႆႉ ပဵၼ် G ၼႆၶႃႈၼေႃႈ။ မီး G ဢၼ်လဵဝ်ၵူၺ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈသဵပ်ႇဝႆႉလၢႆတူဝ်ၼႆ မၼ်းၶဝ်ႈႁႂ်ႈႁဝ်းၶႃႈတေလိူၵ်ႈဝႃႈ တေဢဝ်သႂ်ႇၼႂ်း USB ဢၼ်လႂ် ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶႃႈတေပိုတ်ႇၼႂ်းတီႈဢၼ်ၶႃႈႁဝ်းသဵပ်ႇဝႆႉၼႆႉ ၼႆၶႃႈၼေႃႈ။ တေမီး USB ၼႆႉ တေပဵၼ် G ၼႆၶႃႈၼေႃႈ။ USB X ဢၼ်ၼႆႉတႄႉ တေပဵၼ် မဝ်း ၼႆၶႃႈၼေႃႈ။ ၶႃႈႁဝ်းသဵပ်ႇမဝ်းဝႆႉ ၼႆၶႃႈၼေႃႈ။ ဢၼ်တီႈၼႆႈၼႆႉ တေပဵၼ်မဝ်း ၼႆၶႃႈၼေႃႈ။ တေဢမ်ႇမီးတီႈၵဵပ်း ၼႆၶႃႈၼေႃႈ။ ဢၼ်ၼႆႉတေပဵၼ် USB G ၼႆႉတေပဵၼ် USB တီႈၶႃႈႁဝ်းသဵပ်ႇဝႆႉ ပဵၼ်မီးယူႇ 8 ၵျိၵ်ႉ ၼႆၶႃႈၼေႃႈ။ မၼ်းတေဢွၵ်ႇမႃးတီႈၼႆႈ တေမီး 7.18 ၵူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈလိူၵ်ႈဝႆႉ ဝိၼ်း USB G ၼႆၶႃႈၼေႃႈ။ တီႈၼႆႈၶႃႈ တေပဵၼ်တူဝ် G ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ယဝ်ႉၵေႃႈ ၶႃႈၵေႃႈတေတဵၵ်း ၼႅၵ်ႉ တီႈၼႆႈ ၼႆၶႃႈၼေႃႈ။ တဵၵ်း ၼႅၵ်ႉ တီႈၼႆႈ ၼႆၶႃႈၼေႃႈ။ မၼ်းၵေႃႈတေလိူမ်ႈတႄႇၸႃႉႁဵတ်းၵၢၼ် ၼႆၶႃႈၼေႃႈ။ တေလူတ်ႇ ဝိၼ်းတူဝ်း 10 ၼၼ်ႉ ၼႆၶႃႈၼေႃႈ ၶဝ်ႈမႃးၼႂ်းၶိူင်ႈႁဝ်းၶႃႈသေ တေသႂ်ႇၼႂ်း USB ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဢမ်ႇလူဝ်ႇႁဵတ်းသင် ၼႆၶႃႈၼေႃႈ။ ၵေႃႈပွႆႇမၼ်းႁဵတ်းၵၢၼ်ၵႂႃႇတိၵ်းတိၵ်း ၼႆၶႃႈၼေႃႈ။ ယဝ်ႉၵေႃႈ ၸူၼ်ၵႂႃႇမၼ်းတေထိုင် 100% ၼႆၶႃႈ ႁူဝ်ပၢၵ်ႇတဵမ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိုၼ်ႈမႃးတေမီးယူႇ 1% ယဝ်ႉ ၼႆၶႃႈၼေႃႈ။ ႁဝ်းၵေႃႈတေလႆႈပႂ်ႉႁႂ်ႈမၼ်းထိုင် 100 ၼႆၶႃႈၼေႃႈ။ ၼႂ်းၵႄႈဝူင်ႈဝၢင်းတီႈႁဝ်းၶႃႈ လူတ်ႇယူႇဢၼ်ၼႆႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇၸႂ်ႉၶွမ်းႁဝ်းၶႃႈလႆႈယူႇ ၼႆၶႃႈၼေႃႈ။ ဢမ်ႇမီးလွင်ႈယၢပ်ႇ ၼႆၶႃႈၼေႃႈ။ ၶႂ်ႈၸႂ်ႉ ၶႂ်ႈပိုတ်ႇ ဢိၼ်ႇထႃႇၼႅတ်ႉ ပိုတ်ႇယူႇထုပ်ႉ ပိုတ်ႇဢီႈသင်ၵေႃႈ ၸႂ်ႉလႆႈယူႇမိူၼ်ၵဝ်ႇၵူၺ်း ၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ လူတ်ႇသေဝႆႉတၢင်းလင် ႁဝ်းၶႃႈၶႂ်ႈၵႂႃႇတူၺ်းယူႇထုပ်ႉ ထွမ်ႇၵႂၢမ်းမၼ်းသေ ပႂ်ႉၼႆၵေႃႈလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၸႂ်ႉၶၢဝ်းယၢမ်းယူႇ မွၵ်ႈၶိုင်ႈၸူဝ်ႈမူင်း ဢမ်ႇထိုင်ၶႃႈယဝ်ႉၼေႃႈ မွၵ်ႈ 20 မိၼိတ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉႁဵတ်းၸိူင်ႉၼႆ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းလႆႈမီးတူဝ်ထူပ်းတၢင်းႁၼ်ၼႆလႄႈ တေဢဝ်ၶိုၼ်ႈမႃးပၼ်ပီႈၼွင်ႉၶဝ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇပႆႇလႆႈတဵၵ်းတိတ်းတၢမ်း ၼႆၶႃႈၼေႃႈ သပ်ႉသၶရၢႆႉ ၼႆၶႃႈၼေႃႈ ယူႇထုပ်ႉၶွင်ၶႃႈႁဝ်းၼႆႉၵေႃႈ တဵၵ်းတိတ်းတၢမ်းပၼ် ၼႆၶႃႈၼေႃႈ။ တဵၵ်းလၢႆႉ တဵၵ်းသျႄး ၼႆၶႃႈၼေႃႈ။ တေမီးၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ဢမ်ႇပႆႇႁူႉ ဢမ်ႇပႆႇယၢမ်ႈႁဵတ်းၼၼ်ႉ ၼႆၶႃႈၼေႃႈ။ ၼင်ႇႁိုဝ်တႆးႁဝ်းၶႃႈ တေပဵၼ်ၽွၼ်းလီ ၼႆၶႃႈၼေႃႈ။ တေဢမ်ႇလႆႈၵႂႃႇၵဵင်ႈငိုၼ်းၵဵင်ႈတွင်းသေ ၵႂႃႇႁႃသိုဝ်ႉဢဝ်တီႈပိူၼ်ႈ ၸိူင်ႉၼၼ်ၶႃႈၼေႃႈ။ ပေႃးမၢၼ်ႈၶဝ်ႁဵတ်းမႃး ႁဝ်းၶႃႈၵူၼ်းတႆးၵေႃႈ ၵႂႃႇသိုဝ်ႉ သိုဝ်ႉ သိုဝ်ႉ ႁဵတ်းၼၼ်ၸိူဝ်း တေၼၼ်ႉ ၼႆၶႃႈၼေႃႈ။ ၵႂႃႇသိုဝ်ႉပိူၼ်ႈ ဢမ်ႇၸႂ်ႈဝႃႈမၢၼ်ႈ ၼႆၶႃႈၼေႃႈ။ တီႈလႂ်ၵေႃႈလီ ၼႆၶႃႈၼေႃႈ။ ပေႃးမိူင်းထႆးၵေႃႈ ၵႂႃႇသိုဝ်ႉၶွင်လၢၼ်ႉၵူၼ်းထႆးၼၼ်ႉၶႃႈၼေႃႈ။ ပေႃးဢမ်ႇမေႃၸၼ်ဢဝ်ႁင်းၵူၺ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇတိတ်းတၢမ်း သပ်ႉသၶရၢႆႉ ၼႆၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းတေလၢတ်ႈၼႄၼႆၶႃႈၼေႃႈ ဝိၼ်းတူဝ်း တီႈဢၼ်ၶႃႈႁဝ်းၸၼ်ယူႇမိူဝ်ႈလဵဝ်ၼႆႉၼႆၶႃႈၼေႃႈ တေပဵၼ်ဢၼ် ပိူၼ်ႈပၼ် ႁဝ်းၶႃႈၸႂ်ႉၸၢမ်းတူၺ်းၼႆၶႃႈၼေႃႈ။ ပဵၼ်ဝႃးသျၼ်းတီႈထူတ်းလွင်းၸႂ်ႉၼႆၶႃႈၼေႃႈ ထရီးဝႃးသျၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇသိုဝ်ႉၼႆၶႃႈၼေႃႈ ဢမ်ႇမီး ပႅတ်ႉသ်ဝိူတ်ႉ လၢႆႇသဵၼ်ႇၶွင်မၼ်းၼႆၶႃႈၼေႃႈ ဝိၼ်းတူဝ်း 10 ၼႆႉၵေႃႈတေပဵၼ်ဝိၼ်းတူဝ်းပွမ်ၼႆၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶဝ်ၵေႃႈ ၵမ်ႈၽွင်ႈၵေႃႈၸႂ်ႉဝိၼ်းတူဝ်းပွမ်ၵၼ်တင်းၼမ်တင်းလၢႆၼႆၶႃႈၼေႃႈ။ မၼ်းတေမီးတူဝ်ၵႄႈမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈလူတ်ႇမႃးသေ တိတ်းတင်ႈၶွမ်းႁဝ်းၶႃႈ ဝိၼ်းတူဝ်း 10 လႆႈယဝ်ႉၼႆၵေႃႈ တေမီးတူဝ်ၵႄႈမၼ်း ႁႂ်ႈမၼ်းဢႅၵ်ႉတီႇဝဵတ်ႉၼႆၶႃႈၼေႃႈ။ ၶႃႈႁဝ်းတေဢဝ်ၶိုၼ်ႈပၼ် တေပဵၼ်ၶလိပ်ႉတေမႃးၼႆၶႃႈၼေႃႈ။ တိတ်းတၢမ်းၵၼ်ၵႂႃႇၼႆၶႃႈၼေႃႈ။ ၼင်ႇႁိုဝ်ပေႃးတေပဵၼ်ၽွၼ်းလီၼႆၶႃႈၼေႃႈ တေလႆႈၸႂ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႂ်ႈၼႆၶႃႈၼေႃႈ လႆႈၵႅပ်ႉၼိုင်ႈၵူၺ်းၼႆၶႃႈၼေႃႈ လႆႈ 11% ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈလဵဝ်ၵေႃႈ လႆႈမွၵ်ႈ 20 မိၼိတ်ႉၼႆၶႃႈၼေႃႈ 20 မိၼိတ်ႉ 25 မိၼိတ်ႉၼႆၶႃႈၼေႃႈ။ ၵေႃႈလႆႈမႃးယူႇ 21% ၼႆၶႃႈၼေႃႈ။ မၼ်းၸႂ်ႈ 25 မိၼိတ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၶႃႈႁဝ်းလၢတ်ႈၵႂႃႇတၢင်းၼႃႈၼၼ်ႉၵေႃႈ တင်းၼမ်ယဝ်ႉၼႆၶႃႈၼေႃႈ။ မွၵ်ႈ 10 မိၼိတ်ႉၼႆၶႃႈၼေႃႈ ၵေႃႈလႆႈမႃး 22% ၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈယူႇတီႈတၢင်းႁႅင်းၶွင်ဢိၼ်ႇထႃႇၼႅတ်ႉႁဝ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးဝႃႈၼႅတ်ႉႁဝ်းဝႆးၼႆၶႃႈၼေႃႈ မၼ်းၵေႃႈတေဢမ်ႇပေႃးၸႂ်ႉၶၢဝ်းယၢမ်းႁိုင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၼႅတ်ႉႁဝ်းၶႃႈ ဢိၼ်ႇထႃႇၼႅတ်ႉႁဝ်းၶႃႈထိူင်းၼႆၵေႃႈ တေသုမ်းၶၢဝ်းယၢမ်းလၢႆလၢႆၼႆၶႃႈၼေႃႈ။ မၢင်ပွၵ်ႈၵေႃႈတေႁဵတ်းဢမ်ႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈမၢင်ပွၵ်ႈၵေႃႈတေၸႂ်ႉၶၢဝ်းယၢမ်းႁိုင်ၼႆၶႃႈၼေႃႈ ၸင်ႇတေယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈပဵၼ်ၸိူင်ႉႁိုဝ်ၵေႃႈလီ ပဵၼ်တိုဝ်ႉတၢင်းတွၼ်ႈတႃႇၸႂ်ႉယူႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပႂ်ႉမႃးၼႆၶႃႈၼေႃႈ လႆႈမႃးထိုင် 66% ၼႆၶႃႈၼေႃႈ။ ဢမ်ႇပေႃးဝႃႈငၢႆႈငၢႆႈၼႆၶႃႈၼေႃႈ ထႅင်ႈဢိတ်းၵေႃႈတေထိုင် 100% ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၸႂ်ယဵၼ်ယဵၼ်ၼႆၶႃႈၼေႃႈ။ ယဝ်ႉၵေႃႈ ပႂ်ႉၼႆၶႃႈၼေႃႈ ဢမ်ႇပူၼ်ႉၶိုင်ႈၸူဝ်ႈမူင်းၼႆၶႃႈၼေႃႈ။ ဢေႃႈၶႃႈ ၶိုင်ႈၸူဝ်ႈမူင်း ႁိုဝ် ၸူဝ်ႈမူင်းၼႆၶႃႈၼေႃႈ။ ဢမ်ႇထိုင် 1 ၸူဝ်ႈမူင်းလီၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမွၵ်ႈၶိုင်ႈၸူဝ်ႈမူင်း ႁႂ်ႈ 45 ၼႃးထီး ၸိူဝ်းၼႆႉ ဢၢပ်ႈတေယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈပဵၼ် ဝိၼ်းတူဝ်း 10 မႃးၼႆၶႃႈၼေႃႈ။ သႂ်ႇၼႂ်း USB ႁဝ်းၶႃႈ ပဵၼ်ဢၼ်ယုၵ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႅၼ်းသေ ႁဝ်းၵႂႃႇႁႃသိုဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢမ်ႇဝႃႈယူႇတီႈလႂ်ၼႆၶႃႈၼေႃႈ ပေႃးမီး ဝၢႆႇၾၢႆႇ လီလီၼႆၶႃႈၼေႃႈ ယဝ်ႉၵေႃႈ ၶွမ်းၼိုင်ႈတူဝ်ၵေႃႈ ယဝ်ႉၵေႃႈ USB ၼိုင်ႈဢၼ်ၼႆၶႃႈၼေႃႈ ၵေႃႈ ၸၼ်ဢဝ် ဝိၼ်းတူဝ်း 10 ၼိူဝ်ဢိၼ်ႇထႃႇၼႅတ်ႉလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇယၢပ်ႇသင်ၼႆၶႃႈၼေႃႈ။ ႁဵတ်းၸွမ်းၼင်ႇ ၶၼ်ႈတွၼ်ႈတီႈၶႃႈႁဝ်း ႁဵတ်းၵႂႃႇၼႆႉၵူၺ်းၼႆၶႃႈၼေႃႈ။ ပေႃးႁဝ်းၶႃႈ ၵႂႃႇႁႃသိုဝ်ႉၼႆ မၢင်ပွၵ်ႈႁဝ်းၶႃႈၵေႃႈ တေဢမ်ႇႁူႉတီႈသိုဝ်ႉမၼ်း ဢမ်ႇၼၼ်ၵေႃႈ တေလႆႈပဵၼ်ၽႅၼ်ႇမႃးၼႆၶႃႈၼေႃႈ။ ၶွမ်းၼႆႉၵေႃႈ ၵမ်ႈၵမ်ႈလပ်းဢိတ်းၼိုင်ႈၼႆၶႃႈၼေႃႈ။ ၽၢႆႇသိူဝ်ၵူၼ်းႁဵတ်းမၼ်း ဢမ်ႇပေႃးႁၢင်ႈလီၼႆၶႃႈၼေႃႈ။ မၼ်းၵေႃႈတေႁဵတ်းႁႂ်ႈၼႃႈႁဝ်းၶႃႈ ၶဝ်ႈၵႂႃႇၼႂ်းၶွမ်းၼၼ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ယူႇတၢင်းလင်ၶွမ်းသေ ဢတ်းၶလိပ်ႉမႃးၼႆၵေႃႈ လႆႈမွၵ်ႈပီ 2 ပီယဝ်ႉၼႆၶႃႈၼေႃႈ။ ဝူၼ်ႉဝႃႈထႅင်ႈဢိတ်းၼိုင်ႈၼႆၶႃႈၼေႃႈ ဝႃႈတေပဵၼ် ဢဝ်ၼႃႈဢွၵ်ႇသေ ႁဵတ်းပဵၼ်ၽြႃးဢဵၵ်ႇၼႂ်း မၢင်သႃႇမၼ်းၼႂ်း ယူႇထုပ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈလဵဝ် ဢမ်ႇပႆႇတူဝ်ႈတၼ်းၼႆၶႃႈၼေႃႈ ၵေႃႈယူႇလင်ၶွမ်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၼွင်ႉၼွင်ႉၵေႃႉလႂ်ၼႆၶႃႈၼေႃႈ ၶႂ်ႈၸၢမ်းႁဵတ်းတူၺ်းၼႆၶႃႈၼေႃႈ ဢဝ်ဝီႇတီႇဢူဝ်ႇၶိုၼ်ႈၼႂ်း ယူႇထုပ်ႉ သေ သၢင်ႈလၢႆးလႆႈ ဢမ်ႇၼၼ်ၵေႃႈ သႂ်ႇ ဢႅတ်ႉဝႃႇထၢႆႉ ၸေႃႇၺႃႇသေၼႆၶႃႈၼေႃႈ ႁဵတ်း ၶျႅၼ်ႇၼႄႇ ယူႇထုပ်ႉ ၼႆၵေႃႈ သူၼ်ၸႂ်ၸိူင်ႉႁိုဝ်ၼႆၵေႃႈ ၶဝ်ႈမႃးတိတ်းတၢမ်းၼႂ်း ယူႇထုပ်ႉ ၶႃႈႁဝ်းလႆႈယူႇၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းၼႆ ၶႃႈႁဝ်းၵေႃႈတေဢဝ်ၶိုၼ်ႈပၼ်ၼႆၶႃႈၼေႃႈ။ ယဝ်ႉၵေႃႈတေဢဝ်ဝီႇတီႇဢူဝ်ႇၶိုၼ်ႈယူႇတႃႇသေႇၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းတၼ်းၼႆၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ဢမ်ႇပေႃးဝႃႈငၢႆႈငၢႆႈဢႃႉၼႆၶႃႈၼေႃႈ လႆႈမႃး 82% ၼႆၶႃႈၼေႃႈ တီႈၼႆႈၶႃႈၼေႃႈ ၸမ်တေယဝ်ႉၼႆၶႃႈၼေႃႈ ထႅင်ႈယူႇမွၵ်ႈ 18% ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းၶၢဝ်းယၢမ်းၸိူင်ႉၼႆၼႆၶႃႈ သင်ၸိူဝ်ႉပီႈၼွင်ႉၶဝ်ၵေႃႉလႂ်တိုၵ်ႉလူတ်ႇၼႆၵေႃႈ ၶၢဝ်းယၢမ်းဢၼ်ပႂ်ႉယူႇၼႆႉ ၼႆၶႃႈၼေႃႈ ၵႂႃႇတူၺ်းဝီႇတီႇဢူဝ်ႇ ၼႆၶႃႈၼေႃႈ တူၺ်းၸိူင်းသေပႂ်ႉ ၼႆၶႃႈၼေႃႈ ထွမ်ႇၵႂၢမ်းမူၼ်ႈမူၼ်ႈသေ မွၵ်ႈသေ 4 5 ၽဵင်း ၵႂၢမ်း 10 ၽဵင်း ၼႆၶႃႈၼေႃႈ။ ပေႃးပဵၼ်ၸိူင်းတႄႉၵေႃႈ တေၼိုင်ႈ ၸိူင်းဢင်းၵိတ်ႉ ၸိူင်းၼႆႉ တေပဵၼ်ၼိုင်ႈလွင်ႈၵေႃႈ တေဢမ်ႇတၼ်းယဝ်ႉလီ ၼႆၶႃႈၼေႃႈ။ ၵုမ်ႇတူၺ်းယူႇၼႆၵေႃႈ မၢင်ပွၵ်ႈမႃး မၼ်းတေလိုမ်းမႃးတဵၵ်းပၼ်မၼ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တင်ႈၸႂ်တူၺ်းသေ ယဝ်ႉၵေႃႈ ၵႂႃႇပိုတ်ႇၶွမ်း ပိုတ်ႇယူႇထုပ်ႉ ၸိူင်ႉႁိုဝ် ၼႆၶႃႈၼေႃႈ ထွမ်ႇၵႂၢမ်းႁႂ်ႈပႂ်ႉလွႆးလွႆးၵေႃႈလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ 85 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ၸမ်တေယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ လူတ်ႇၸၼ်ဢဝ်မႃးလႆႈ 96% ၼႆၶႃႈၼေႃႈ။ ပိုတ်ႇထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ၸႂ်ႉၶၢဝ်းယၢမ်း ဢမ်ႇပေႃးႁိုင် ၼႆၶႃႈၼေႃႈ။ ၸမ်တေၶိုင်ႈၸူဝ်ႈမူင်း ၼႆၶႃႈၼေႃႈ။ 30 ၼႃးထီး 35 မိၼိတ်ႉ ၼႆၶႃႈၼေႃႈ။ ဢေႃႈၶႃႈ 97 ၼႆၶႃႈၼေႃႈ။ ထႅင်ႈဢိတ်း ထႅင်ႈဢိတ်း ၼႆၶႃႈၼေႃႈ။ လွႆးလွႆး ၼႆၶႃႈ လွႆးလွႆး ၸွင်ႇပဵၼ်ပွႆး တီႈဝႃႈၼၼ်ႉၶႃႈၼေႃႈ။ ပႂ်ႉ ၼႆၶႃႈ 98 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ လႆႈဢဝ်ၽူင်းသေ ၼႆၶႃႈၼေႃႈ ပႂ်ႉတင်ႈသေ ပေႃႉဝီႇတီႇဢူဝ်ႇဝႆႉ ၼႆၶႃႈၼေႃႈ။ ၼႂ်းဝူင်ႈဝၢင်းမၼ်းၵေႃႈ ၶႃႈႁဝ်းတေၵိုတ်းၵၢၼ်ထၢႆႇဝီႇတီႇဢူဝ်ႇဝႆႉသေ ပေႃးမၼ်းၸမ်တေယဝ်ႉ ၶိုၼ်းမႃးထၢႆႇထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး 99% ၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းတႄႇမႂ်ႇ ၼႆၶႃႈၼေႃႈ။ ၶိုၼ်းတႄႇ ပိူၼ်ႈႁွင်ႉဝႃႈသင်ၶႃႈ ၶိုၼ်းမႄးလိုမ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ တဵမ် 100% ယဝ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းမႄးလိုမ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တႄႇပဵၼ် 0% ၶိုၼ်း ၼႆၶႃႈၼေႃႈ။ ဢၼ်ၼႆႉ ဢမ်ႇပေႃးၸၼ်ၶၢဝ်းယၢမ်းႁိုင်ယဝ်ႉ ၼႆၶႃႈၼေႃႈ။ ပေႃးလႆႈၶိုၼ်ႈမႃးၼႆၵေႃႈ ၵမ်းၵူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်းတႄႇလိုမ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ၵေႃႈလႆႈၶိုၼ်ႈမႃး 8% ၼႆၶႃႈၼေႃႈ။ ပေႃးဝႃႈမၼ်းတဵမ်ႁူဝ်ပၢၵ်ႇယဝ်ႉၼႆၵေႃႈ မၼ်းတေၶိုၼ်းမႄးလိုမ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉၼႆႉ တေဢမ်ႇပေႃးၸႂ်ႉၶၢဝ်းယၢမ်းႁိုင် ၼႆၶႃႈၼေႃႈ။ မၼ်းတေၶိုၼ်ႈဝႆး ၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၵူၺ်းၵေႃႈ တေယဝ်ႉ ၼႆၶႃႈၼေႃႈ။ ၼႆႉၵေႃႈ ၶိုၼ်းလိုမ်းထႅင်ႈၵမ်း ၼႆၶႃႈၼေႃႈ။ လႆႈမႃး 10% ၼႆႉ ပေႃးဝႃႈမၼ်းလူတ်ႇယဝ်ႉၼႆ မၼ်းတေလိုမ်းထႅင်ႈၵမ်းၼိုင်ႈၼႆၵေႃႈ ပဵၼ်ဢၼ်လႅပ်ႈလွႆးလီ ၼႆၶႃႈၼေႃႈ။ ယဝ်ႉတူဝ်ႈလီငၢမ်း ၼႆၶႃႈ။ သင်ၸိူဝ်ႉဝႃႈ မၼ်းဢမ်ႇလိုမ်းၼႆ မၼ်းၵေႃႈ ဢမ်ႇပႆႇယဝ်ႉ ၼႆၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေဢမ်ႇမီးတီႈၽိတ်းပိူင်ႈ ၼႆၶႃႈၼေႃႈ။ ၶွမ်းမၼ်းၵေႃႈတေလိုမ်းသေ ၸၼ်ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ၶိုၼ်းမႃးမႄး ၸိူင်ႉႁိုဝ်ၶႃႈလႃႇ ၶိုၼ်းမႃးမႄးၶပ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ တီႈဢၼ်ၸၼ်ဢဝ်မႃး လူတ်ႇမႃးတဵမ် 100 ၼၼ်ႉ ၶိုၼ်းမႃးမႄး လဵင်ႈၾၢႆႇမၼ်းလီလီ ၼႆၶႃႈၼေႃႈ။ တေႁဵတ်းၸိူင်ႉၼၼ် ၼႆၶႃႈ။ ဢၼ်ၼႆႉၵေႃႈ ၶိုၼ်ႈ 18 19 ၼႆၶႃႈၼေႃႈ။ ၶိုၼ်ႈ 23။ ဢၼ်ၼႆႉၵေႃႈ ပႂ်ႉႁႂ်ႈမၼ်းတဵမ်ပၢၵ်ႇ ႁူဝ်ပၢၵ်ႇ ၼႆၶႃႈၼေႃႈ။ ႁူဝ်ပၢၵ်ႇတဵမ်ထႅင်ႈၵမ်းၼိုင်ႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိုမ်းၶိုၼ်ႈမႃးလႆႈ 50% ၼႆၶႃႈၼေႃႈ။ ၵေႃႈၶိုၼ်ႈၵႂႃႇတိၵ်းတိၵ်း ၼႆၶႃႈၼေႃႈ။ 50% ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈ 60 ၼႆၶႃႈၼေႃႈ၊ 60% ၼႆၶႃႈၼေႃႈ။ Creation Windows 10 Media ၼႆၶႃႈၼေႃႈ။ မၼ်းၵေႃႈတေလၢတ်ႈၼႆၶႃႈ Feel free to keep using this PC ၼႆၶႃႈၼေႃႈ။ ၼႂ်းၸူဝ်ႈၵႃႈဝူင်ႈဝၢင်း တီႈႁဝ်းၶႃႈတိုၵ်ႉၸႂ်ႉယူႇၼၼ်ႉ ၼႆၶႃႈၼေႃႈ။ မၼ်းၵေႃႈမွၵ်ႇဝႃႈ ႁႂ်ႈႁဝ်းၶႃႈၵႂႃႇၸႂ်ႉဢီႈသင်ၵေႃႈလႆႈ ၼႆၶႃႈၼေႃႈ၊ ၵႂႃႇလဵၼ်ႈတၢင်ႇမဵဝ်းၵွၼ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉ ၼႆၶႃႈၼေႃႈ၊ ပႂ်ႉမဵဝ်းလဵဝ် ၼႆၶႃႈၼေႃႈ၊ ဢမ်ႇၸၢင်ႈႁဵတ်းသင် ၼႆၶႃႈၼေႃႈ။ ၼွၵ်ႈသေဝႃႈ ၵႂႃႇတူၺ်းဝီႇတီႇဢူဝ်ႇ ၼႆၶႃႈၼေႃႈ၊ ၾင်းၽဵင်း ထွမ်ႇၵႂၢမ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉ ၼႆၶႃႈၼေႃႈ၊ တေႃႇမၼ်းပေႃးယဝ်ႉ ၼႆၶႃႈၼေႃႈ။ 62။ ဢေႃႈၶႃႈ ဢၼ်ၼႆႉၵေႃႈ ၸမ်တေယဝ်ႉ ၼႆၶႃႈၼေႃႈ။ ၵေႃႈ ဢၼ်ၼႆႉပဵၼ်လိုမ်းပွၵ်ႈသွင် လႆႈမႃးယူႇ 83% ၼႆၶႃႈၼေႃႈ၊ 84 ၼႆၶႃႈၼေႃႈ။ ၵေႃႈၶိုၼ်ႈၵႂႃႇၵမ်းဢိတ်းၵမ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပေႃးဝႃႈၼႆၶႃႈၼေႃႈ။ တွင်းၸႂ် တေလႆႈၸႂ်ယၢဝ်းယၢဝ်းသေ ပႂ်ႉဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵႂႃႇပႂ်ႉမႃးလႆႈ 92% ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေလိုဝ်ႈဝႆႉၼႂ်းၵၢၼ်ထၢႆႇၶလိပ်ႉ ပဵၼ်ၵမ်းပဵၼ်ၵမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေလႆႈပႂ်ႉႁိုင် ထၢႆႇၶလိပ်ႉႁိုင် ယဝ်ႉၵေႃႈတေထမ်ႁႂ်ႈဝီႇတီႇဢူဝ်ႇမၼ်း ႁဵတ်းႁႂ်ႈဝီႇတီႇဢူဝ်ႇမၼ်းယၢဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၵေႃႈ ၶႃႈတေၵိုတ်းၵၢၼ်ထၢႆႇဝႆႉၼႆၶႃႈၼေႃႈ။ပေႃးဝႃႈမၼ်းၸမ်တေတဵမ်မႃး ၶႃႈၵေႃႈတေၶိုၼ်းထၢႆႇထႅင်ႈၵမ်းၼိုင်ႈ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢွၼ်ၵၼ်ပႂ်ႉၵၼ်မႃးလႆႈ 93% ၼႆၶႃႈၼေႃႈ။ တေလႆႈပႂ်ႉထႅင်ႈဢိတ်းၼိုင်ႈၼႆၶႃႈ 94 ၼႆၶႃႈၼေႃႈ။ ဢမ်ႇပေႃးဝႃႈငၢႆႈငၢႆႈၼႆၶႃႈၼေႃႈ။ တေတဵမ် ႁူဝ်ပၢၵ်ႇတဵမ်ၼႆၶႃႈၼေႃႈ။ ဢေႃႈၶႃႈ မၼ်းၼႆႉၵေႃႈ မႃးထိုင် 97 ၼႆၶႃႈ။ 97 97 ၼႃႇ။ 98 ၼႆၶႃႈၼေႃႈ။ ၼႆႉၵေႃႈ မႃးထိုင် 99 ၼႆၶႃႈၼေႃႈ။ ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ တေတဵမ်ယဝ်ႉၼႆၶႃႈၼေႃႈ။ ပေႃးဝႃႈမၼ်းတဵမ်ပၢၵ်ႇၼႆၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ USB flash drive ၶွင်ႁဝ်းၵေႃႈ တေပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၶႃႈၼေႃႈ မၼ်းတေၶိုၼ်ႈမႃးပၼ်တီႈတၢင်းတႂ်ႈၼႆႉဝႃႈ finish ၼႆၶႃႈၼေႃႈ။ Your USB flash drive is ready ၼႆၶႃႈၼေႃႈ။ ယဝ်ႉၵေႃႈ တေမီး ဢမ်ႇႁၼ်ၼႆၶႃႈၼေႃႈ finish ၼႆၶႃႈၼေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၶႃႈၵေႃႈမႃးတဵၵ်းပိၵ်ႉတီႈၼႆႈၼႆၶႃႈၼေႃႈ finish ၼႆၶႃႈၼေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈတေၵဵပ်းၾၢႆႇပရူဝ်ႇၵရႅမ်ႇမၼ်းၵႂႃႇၶိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ပေႃးဝႃႈၸိူင်ႉၼႆယဝ်ႉၼႆၶႃႈ ႁဝ်းၶႃႈၵေႃႈတေမႃးတူၺ်းတီႈ ၶဝ်ႈၵႂႃႇတီႈ ၾၢႆႇမႅၼ်ႇၼေႇၸႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတူၺ်းတီႈ this PC ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢၼ်ၼႆႉၶႃႈၼေႃႈ ပဵၼ် USB G ၼႆၶႃႈၼေႃႈ။ ဢဝ်ပိုၼ်ႉတီႈၵႂႃႇ ၵိူပ်ႇမွၵ်ႈ 4 ၵိၵ်ႉ ၼႆၶႃႈၼေႃႈ၊ 3.41 ၵိၵ်ႉ။ ယဝ်ႉၵေႃႈ တင်းမူတ်းမီးယူႇ 7.19 ၼႆၶႃႈၼေႃႈ၊ ၵိၼ်ၵႂႃႇၶိုင်ႈၼိုင်ႈ ၼႆၶႃႈၼေႃႈ။ USB ႁဝ်းၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ဢၼ်ၼႆႉၶႃႈ USB G ၼႆၶႃႈၼေႃႈ၊ မၼ်းတေပဵၼ် ၾၢႆႇ သႅတ်ႉဢပ်ႉ ၼႆၶႃႈၼေႃႈ၊ ပဵၼ် ဝိၼ်းတူဝ်း 10 ဝႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ႁဝ်းၶႃႈၵေႃႈ ထွတ်ႇဢွၵ်ႇမႃးလႆႈယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်ဢၼ်မီး ဝိၼ်းတူဝ်း 10 ၼႂ်းမၼ်း ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ပေႃးႁဝ်းၶႃႈၶႂ်ႈႁူႉဝႃႈ မၼ်းႁဵတ်းၵၢၼ် ဢမ်ႇႁဵတ်းၵၢၼ် ၼႆၶႃႈၼေႃႈ၊ ၶႃႈတေၸၢမ်းၼႄပီႈၼွင်ႉၶဝ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေလူင်း ဝိၼ်းတူဝ်း ၼႆၶႃႈၼေႃႈ။ ဢၼ်ၼႆႉ ၶႃႈတေပိၵ်ႉၶိူင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၸၢမ်းၼႄဝႃႈ ၶိူင်ႈမၼ်းၸွင်ႇႁဵတ်းၵၢၼ် ၼႆၶႃႈၼေႃႈ။ ပေႃးတၢင်ႇဝၼ်းမႃး ၼႆၶႃႈၼေႃႈ၊ ၶႃႈႁဝ်းတေဢဝ်ၶလိပ်ႉလူင်း ဝိၼ်းတူဝ်း ၼႆၶႃႈၼေႃႈ၊ ဝိၼ်းတူဝ်း 10 ၼႆၶႃႈၼေႃႈ၊ မႃးႁႂ်ႈပီႈၼွင်ႉၶဝ် ၼႆၶႃႈၼေႃႈ လႆႈတူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေၸၢမ်းၼႄပီႈၼွင်ႉၶဝ်ဝႃႈ USB တီႈဢၼ်ၶႃႈႁဝ်းၸၼ်ဢဝ် ဝိၼ်းတူဝ်း 10 မႃးၼႆႉ ၼႆၶႃႈၼေႃႈ၊ ၸွင်ႇမၼ်းႁဵတ်းၵၢၼ် ဢမ်ႇႁဵတ်းၵၢၼ် ၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈတေတဵၵ်းသဵပ်ႇသႂ်ႇသေ ယဝ်ႉၵေႃႈ တေတဵၵ်းပိုတ်ႇၶိူင်ႈ ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ် F12 ၼႆၶႃႈၼေႃႈ၊ F12 ၼႆၶႃႈၼေႃႈ။ ၶဝ်ႈတီႈ ပုတ်ႉမေႇၼူး ၼႆၶႃႈၼေႃႈ။ ဢၼ်ၼႆႉ မၼ်းပုတ်ႉ ၼႆၶႃႈၼေႃႈ။ မၼ်းပဵၼ်သင်ၶႃႈ ၼႆၶႃႈၼေႃႈ၊ ဝႃႈမၼ်းႁဵတ်းၵၢၼ် ႁဵတ်းၵၢၼ်ၼႆ ၵမ်းၶႃႈႁဝ်းတေၵႂႃႇၸၢမ်းတူၺ်းၼႂ်းၾၢႆႇတီႈဢၼ်ပိုတ်ႇတူၺ်းလႆႈၼၼ်ႉၵေႃႈလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇၸၢမ်းတူၺ်း ၼႆၶႃႈၼေႃႈ၊ ၾၢႆႇ USB တီႈၶႃႈႁဝ်းႁဵတ်း ဝိၼ်းတူဝ်း 10 ၼၼ်ႉ ၸွင်ႇမၼ်းႁဵတ်းၵၢၼ် ႁဵတ်းၵၢၼ် ၼႆၶႃႈၼေႃႈ။ ၶႃႈ။ ဢၼ်ၼႆႉၵေႃႈ တေမီးၾၢႆႇၶိုၼ်ႈမႃးပဵၼ်ၾၢႆႇတီႈၼႆႈၼႆၶႃႈၼေႃႈ။ တေမီး သႅတ်ႉဢပ်ႉ ယူႇတီႈၼႆႈၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈ မႃးတဵၵ်းတီႈၼႆႈၼႆၶႃႈၼေႃႈ။ တဵၵ်းၶႂႃၼႆၶႃႈၼေႃႈ။ ယဝ်ႉၵေႃႈ run as administrator ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈပုပ်ႉၼႆႉ မၼ်းတေလူင်းဝိၼ်းတူဝ်းမႂ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ မၼ်းတေလိူမ်ႈတႄႇၸႃႉ လူင်းဝိၼ်းတူဝ်းမႂ်ႇၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၶွပ်ႉပီႇဢဝ်ၾၢႆႇၼႂ်း USB ၼႆႉသေ ၶိုၼ်ႈမႃးၼႆၶႃႈၼေႃႈ။ ဢၼ်ၼႆႉၶႃႈ download update and driver and feature ဢၼ်ၼၼ်ႉၵေႃႈ ယဝ်ႉၵေႃႈ not right now တီႈၼႆႈၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇတိတ်းတင်ႈဝိၼ်းတူဝ်းမႂ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေဢမ်ႇႁဵတ်းၸၢမ်းၼႆၼႆၶႃႈၼေႃႈ။ ၶႃႈတေလူင်းဝိၼ်းတူဝ်းမႂ်ႇၼႄပီႈၼွင်ႉၶဝ် ၼႂ်းၶလိပ်ႉဢၼ်တေမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ်ၵႃႈၼႆႉၼႆၶႃႈၼေႃႈ။ ဢၼ်ၼႆႉတေပဵၼ်လၢႆးႁဵတ်းဝိၼ်းတူဝ်း သႂ်ႇၼႂ်း USB ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။